တင်ႈပဝ်ႉတႃႇ 6 လိူၼ် တေဢမ်ႇသိုဝ်ႉၶူဝ်းမႂ်ႇ တင်ႈတႄႇလိူၼ်ထီႉ 11 တေႃႇထိုင်လိူၼ်ထီႉ 4 ပီ 2023 ၶႃႈ။ ဢၼ်ၼႆႉၶႃႈ ၶိုၼ်းထတ်းၼႂ်းတူဝ်ၸဝ်ႈၵဝ်ႇၶႃႈလႄႈ ၶႃႈၾၢင်ႉမႅၼ်ႈၺႃး ဢၼ်ၼိုင်ႈဝႃႈ ၶႃႈၸႂ်ႉၸၢႆႇၵႂႃႇၼႂ်းတွၼ်ႈတီႈသိုဝ်ႉၶူဝ်းၼႆႉၵေႃႈ ငိုၼ်းဢမ်ႇဢေႇ။ ပေႃးဝႃႈႁဝ်းၵိုတ်းလိုဝ်ႈပႅတ်ႈတီႈၼႆႈ ၵမ်းၼိုင်ႈႁႄ ႁဝ်းတေၶိုၼ်းၽိူမ်ႉထႅမ်လႆႈ တၢင်းယိူင်းဢၢၼ်းလႄႈ တၢင်းလွင်ႈႁဝ်းၶႂ်ႈပဵၼ်ၼၼ်ႉလႄႈ လွင်ႈႁဝ်းၶႂ်ႈႁဵတ်းသၢင်ႈဢၼ်ၸမ်ပဵၼ်ၼၼ်ႉ ႁႄမွၵ်ႈၵႃႈႁိုဝ်ထႅင်ႈၼႆ ၶႃႈမႃးဝူၼ်ႉမႅၼ်ႈၺႃးၸိူင်ႉၼႆၵေႃႈ ၸူးတင်ႈပဝ်ႉဢၼ်ၼႆႉမႃး။ ၵွၼ်ႇပႆႇတင်ႈပဝ်ႉၼႆႉတႄႉၵေႃႈ သိုဝ်ႉၶူဝ်းမႃးတီႈၵဵင်းမႆႇၶႃႈၼႃႇ။ ယွၼ်ႉပိူဝ်ႈ ဢွၵ်ႇၶၢဝ်းတၢင်းဢွၵ်ႇတီႈၵဵင်းမႆႇႁႄၵေႃႈ ၸူးသိုဝ်ႉမႃးတီႈၵၢတ်ႇလူင်တီႈၵဵင်းမႆႇၶႃႈ။ တေပဵၼ်ၼႅဝ်းတီႈၶႃႈၶႂ်ႈယူႇၼၼ်ႉ ၼႆႉတႄႉၵေႃႈ တေပဵၼ်သိူဝ်ႈၼႅဝ်းတႆး ၵမ်ႈၽွင်ႈၶႃႈၼေႃႈ တီႈၶႃႈၶႂ်ႈယူႇလႄႈ ၶႃႈၶႂ်ႈၸႂ်ႉၸၢတ်ႈပၢၼ်ၵႂႃႇ ၼႂ်းၵူႈဝၼ်းဝၼ်းတီႈၶႃႈတေၼုင်ႈၶႃႈ ဝၼ်းၸိူင်ႉၼႆ။ ၵူႈၵေႃႉၵေႃႈဝူၼ်ႉဝႃႈ တေပဵၼ်ယူႇႁႃႉၵေႃႈ ဢမ်ႇႁူႉၶႃႈၼႃႇ။ ၶႃႈၼႄႇ မၢင်မၢင်ဢၼ်ၼႆႉ သိုဝ်ႉၶူဝ်းသိုဝ်ႉမႃးယဝ်ႉ ဢမ်ႇလႆႈၼုင်ႈ ႁႄၵေႃႈ ဢမ်ႇၼုင်ႈ ႁႄၵေႃႈ ၶပ်ႉၶူဝ်းၵႂႃႇ ၶပ်ႉၶူဝ်းမႃး ႁၼ်ဢဝ်တႃႇသေႇ ႁႄၵေႃႈ ဢမ်ႇၶႂ်ႈၼုင်ႈဢဝ်ၵေႃႈမီး။ မၢင်ၸိူဝ်းၵေႃႈ သိုဝ်ႉမႃးပွၵ်ႈလဵဝ် ႁႄၵေႃႈ ဢမ်ႇၼုင်ႈယဝ်ႉၵေႃႈမီး။ ယဝ်ႉၵေႃႈ ၶႃႈၶိုၼ်းၵႂႃႇထတ်းႁၼ်ၺႃး ၵူၼ်းတီႈဢွင်ႇမၢၼ်တီႈၼႂ်းၵမ်ႇၽႃႇၼႆႉ ပေႃးပဵၼ်မၢၵ်ႉၸုၵ်ႉၵႃႇပိူတ်ႉ ၵူၼ်းတီႈဢၼ်ႁဵတ်းဢွၵ်ႇမႃး ၾဵတ်ႉပုၵ်ႉၶဝ်ၼႆႉ ဢမ်ႇၸိုဝ်ႈၵေႃႈ လၢႆလၢႆၵေႃႉ တီႈဢၼ်ဢွင်ႇမၢၼ်ၼႂ်းၵမ်ႇၽႃႇၼႆႉၼႆႉ ၶဝ်တေၼုင်ႈသိူဝ်ႈၶူဝ်း သိူဝ်ႈသုပ်း ႁႄၵေႃႈ ၼႅဝ်းယူဝ်းယူဝ်းၵူၺ်း။ ယွၼ်ႉပိူဝ်ႈႁၢင်ႈလႄႈဝႃႈ ၸိူင်ႉၼၼ်ၼႆႉ တေမိူၼ်ၵၼ်ၵူႈၽိုၼ်။ ယွၼ်ႉပိူဝ်ႈဝႃႈ ၶဝ်တေဢမ်ႇလႆႈသဵင်ႈၶၢဝ်းယၢမ်း တီႈၼႂ်းတွၼ်ႈတီႈလိူၵ်ႈသိူဝ်ႈၶူဝ်း။ ပေႃးဝႃႈၶဝ်ၵႂႃႇသဵင်ႈၶၢဝ်းယၢမ်းပႅတ်ႈ တီႈၼႂ်းတွၼ်ႈလိူၵ်ႈသိူဝ်ႈၶူဝ်းၼႆၵေႃႈ ၶဝ်ၵေႃႈ မူတ်းၶၢဝ်းယၢမ်းတွၼ်ႈတႃႇဢၼ်ၶဝ်တေႁဵတ်းဢၼ်လွင်ႈယႂ်ႇၼၼ်ႉ မၼ်းပဵၼ်ၸိူင်ႉၼႆၵေႃႈ ၶဝ်ၼေႃႈ မၼ်းၵေႃႈၸႂ်ႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ငိုၼ်းတီႈႁဝ်းၸႂ်ႉၸၢႆႇၵႂႃႇ ၵူႈလိူၼ်လိူၼ် တီႈၼႂ်းတွၼ်ႈသိူဝ်ႈၶူဝ်းၼႆႉၵေႃႈၼႆႉ မၼ်းတေပဵၼ်ၵွၼ်ႈၼိုင်ႈ တွၼ်ႈတႃႇႁဝ်းတေၶိုၼ်းမႃးၽိူမ်ႉထႅမ်ပၼ်တီႈႁဝ်း ၶႂ်ႈသၢင်ႈၼၼ်ႉၵေႃႈပႃးၼႆလႄႈ ၸူးၶိုၼ်းတင်ႈပဝ်ႉဝႆႉ တွၼ်ႈတႃႇ 6 လိူၼ် ႁႄၵေႃႈ မၼ်းတေၸႅင်ႈလႅင်းမႃးထိုင်မွၵ်ႈၵႃႈႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈတီႈၼႆႈႁႄၵေႃႈ တင်ႈမႃးၶႃႈ။ ၶႂ်ႈႁႂ်ႈပီႈၼွင်ႉၶဝ်ၵေႃႈ ထတ်းတူၺ်းပႃးမိူၼ်ၵၼ်ၶႃႈၼႃႇ။ ၶႃႈမႃးႁၼ်မႅၼ်ႈၺႃးဝႃႈ ၶူဝ်းတီႈႁဝ်းၼုင်ႈယူႇၵူႈဝၼ်းဝၼ်းၼႆႉၼႆႉ ဢမ်ႇပၼ်ပူၼ်ႉမွၵ်ႈ ႁႃႈၽိုၼ်ႁူၵ်းၽိုၼ်ၼႆႉၵူၺ်း ႁဝ်းၼုင်ႈပၼ်ႇၵၼ်ၵႂႃႇပၼ်ႇၵၼ်မႃး ၸိူဝ်းတီႈဢၼ်တဵမ်တိုၵ်းတဵမ်ၶွင်ႉတဵမ်ပီႇတူဝ်ႇဝႆႉၸိူဝ်းၼၼ်ႉလႄႈသင်ႁႃႉၼႆၵေႃႈ မၼ်းၵေႃႈတဵမ်ဝႆႉၸိူဝ်းၼၼ်ႉၵူၺ်း။ ၼႂ်း 100% ၼႆႉၵေႃႈ ႁဝ်းၵေႃႈတေပၼ်ႇၵၼ်ၵႂႃႇပၼ်ႇၵၼ်မႃး ၼႂ်းမွၵ်ႈႁိမ်းႁွမ်း 10% ၵေႃႈဢမ်ႇမီး။ ၵွပ်ႈၼၼ်လႄႈ မၼ်းၵေႃႈၵိုင်ႇလီၵိုတ်းပႅတ်ႈ ႁႂ်ႈၾၢင်ႉမႅၼ်ႈၺႃးဝႆးဝႆးၼႆႉ ၶႃႈဝူၼ်ႉမႅၼ်ႈၺႃးၸိူင်ႉၼႆ။ တႄႇမိူဝ်ႈၶႃႈယူႇတီႈမိူင်းတႆး မႄႈၵႆႉလႄႇဝႃႈ ၶေႃႈၵႂၢမ်းၶေႃႈၼိုင်ႈဝႃႈ ယႃႇပေသိုဝ်ႉသိူဝ်ႈၶူဝ်းမလူဝ်းမလႃႉ။ ၵူၺ်းၵႃႈ ဢၵျၢင်ႉၼႆႉ သမ်ႉပေႃးၵႂႃႇႁၼ်သိူဝ်ႈၶူဝ်းၼႆႉ ၶႂ်ႈသိုဝ်ႉမႃးတိၵ်းတိၵ်း။ မၢင်ဢၼ်ၵေႃႈ ၸမ်ပဵၼ်ၵေႃႈ ဢမ်ႇႁူႉၶႂ်ႈသိုဝ်ႉ ပေႃးပဵၼ်သိူဝ်ႈၶူဝ်း ဢမ်ႇၸႂ်ႈၵေႃႈ ဢီႈသင်ၵေႃႈလီဢႃႈ တေပဵၼ်ၸိူင်ႉၼၼ်ႁႄၵေႃႈ မၢင်ပွၵ်ႈၼႆႉၵေႃႈ သိုဝ်ႉမႃးႁႄၵေႃႈ ဢမ်ႇၼုင်ႈတီႈႁိူၼ်း ပႂ်ႉၵႂႃႇၼုင်ႈတီႈၼႂ်းပၢင်ၽိုၵ်းၽွၼ်ႉ တေၵႂႃႇတၢင်းၼွၵ်ႈ ဢမ်ႇၸႂ်ႈၵေႃႈ ပၢင်ၽိုၵ်းၽွၼ်ႉၶဝ် ၸိူဝ်းၼႆႉလႄႈႁႃႉၼႆ တေၵႂႃႇၼုင်ႈၸိူင်ႉၼၼ်။ ယဝ်ႉၵေႃႈ ပေႃးဝႃႈၼုင်ႈတီႈႁိူၼ်းသမ်ႉ မႄႈတေႁၼ်ၼႆ တေပွင်ႇဢၼ်ၼႆႉ။ ၵူၺ်းၵႃႈ ၽိူဝ်ႇမႃးထိုင်တီႈမိူင်းၼႆႉ မိူင်းထႆးၼႆႉ လႆႈ 3 ပီ 3 ပီႁႄၵေႃႈ ၸူးၶိုၼ်းၾၢင်ႉၵႂႃႇႁၼ်မႅၼ်ႈၺႃး ဝႃႈ ႁူၺ်း ၸဝ်ႈၵဝ်ႇ လူတ်းပႅတ်ႈတီႈဢၼ်ၵိုင်ႇလီလူတ်းၼၼ်ႉၼႆ ႁဝ်းတေၽိူမ်ႉထႅမ်လႆႈ ၼႂ်းတွၼ်ႈတီႈႁဝ်းၶႂ်ႈပဵၼ်ၼၼ်ႉ ႁႅင်းႁႅင်းၼႆလႄႈ ၸူးၶိုၼ်းမႃးတင်ႈပဝ်ႉဢၼ်ၼႆႉၶႃႈ။ ၶႂ်ႈပီႈၼွင်ႉႁဝ်းၶဝ်ၵေႃႈ ၸၢမ်းထတ်းတူၺ်းဝႃႈ ဢၼ်ၸဝ်ႈၵဝ်ႇ ဢမ်ႇလူဝ်ႇဢမ်ႇၵျိူၵ်ႈ ဢမ်ႇလႆႈၸႂ်ႉမၼ်းတႄႉတႄႉႁႄ ယဝ်ႉၵေႃႈ ၼႂ်းၶွင်ႉၸဝ်ႈၵဝ်ႇ ၼႂ်းႁိူၼ်းၸဝ်ႈၵဝ်ႇၼၼ်ႉ မီးသင်လၢႆလၢႆၽွင်ႈ တီႈဢၼ်ႁဝ်းဢဝ်မႃးႁႄ မၢင်ၶူဝ်းမၢင်ဢၼ်လႄႈသင်ႁႃႉ ၶိူင်ႈၸႂ်ႉတၢင်းတိုဝ်းမၢင်ဢၼ်လႄႈသင်ႁႃႉ ႁဝ်းသိုဝ်ႉမႃးယဝ်ႉၵေႃႈ ၶူဝ်ငိုၼ်းဝႆႉလၢႆလၢႆ လူၺ်ႈတီႈႁဝ်းဢမ်ႇတပ်ႉ ႁဝ်းဢမ်ႇလႆႈၵႂႃႇၸႂ်ႉမၼ်းတူၺ်းသေပွၵ်ႈၵေႃႈမီး မၢင်ဢၼ်ၼႆႉ မၢင်ဢၼ်ၵေႃႈ ႁဝ်းလႆႈၸႂ်ႉတိုဝ်းမၼ်း ပွၵ်ႈလဵဝ်ၵူၺ်းႁႄၵေႃႈ ဝႆႉပႅတ်ႈ ၸိူင်ႉၼၼ်ၵေႃႈမီး။ ၵွပ်ႈဝႃႈ ႁဝ်းဢမ်ႇမေႃထတ်းၸိူင်ႉၼၼ်လႄႈ ႁဵတ်းႁႂ်ႈႁဝ်းၶႃႈ ဢမ်ႇမေႃၸတ်းၵၢၼ်ၵၢၼ်ငိုၼ်းၼႆၶႃႈ။ ဝူၼ်ႉမႅၼ်ႈၺႃးၸိူင်ႉၼႆလႄႈ တၢင်ႇဝႃႈ ၽၢၵ်ႇပီႈၼွင်ႉၶဝ် ၶိုၼ်းၸၢမ်းၸႅတ်ႈတူၺ်း ၼႂ်းႁိူၼ်းၸဝ်ႈၵဝ်ႇ ၼႂ်းၵူႈသိင်ႇဝႅတ်ႉလွမ်ႉၸဝ်ႈၵဝ်ႇ တီႈၸဝ်ႈၵဝ်ႇယူႇၼၼ်ႉဝႃႈ ႁဝ်းၵႂႃႇမူၵ်းၽူဝ်းၽႃးငိုၼ်း ၼႂ်းတွၼ်ႈတီႈလႂ်ၽွင်ႈၼႆ ပႃးၽွင်ႈၶႃႈၼေႃႈ။ သုၼ်ႇတူဝ်ၶႃႈၵေႃႈ ၾၢင်ႉႁၼ်ၺႃးတွၼ်ႈတီႈၼႆႈလႄႈ ၶႂ်ႈၶိုၼ်းမႃးၽၢၵ်ႇပၼ်ပႃးပီႈၼွင်ႉၶဝ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ႁႂ်ႈၸတ်းၵၢၼ်ငိုၼ်းလႆႈလီၵၼ်ၵူႈၵေႃႉသေၵမ်းၶႃႈၼႄႇ။